မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ တႆးၵေႃႉတင်းသဵင်ႈ မႂ်ႇသုင်ၶႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႃးႁူပ်ႉထူပ်းၵပ်း ၸွမ်းၶႃႈႁဝ်း ၶူးမိူင်းလီ လႆႈမႃးၼႂ်းသဵၼ်ႈတၢင်းမဵတ်ႉတႃႇ မႃးပၼ်တၢင်းႁူႉ မႃးတွၼ်ႈတၢင်းႁူႉ မႃးလၢတ်ႈတၢင်းႁူႉ ဢၼ်ၵပ်းၵၢႆႇလူၺ်ႈ မဵဝ်းဢၼ်ၸမ်တူဝ်ၸဝ်ႈၵဝ်ႇလိူဝ်ပိူၼ်ႈၼႃႇ။ မၢႆၽူင်း မၢႆၸၢၵ်ႈလၢတ်ႈၶႃႈၼေႃႈ။ မၢႆၸၢၵ်ႈလၢတ်ႈ မၢႆၽူင်း မၢႆၽူင်း မၢႆၸၢၵ်ႈလၢတ်ႈၼႆႉ မၼ်းမီးထၢတ်ႈႁႅင်း ဢၼ်လီၵူဝ်တႄႉတႄႉဝႃႈၼႃႇ။ မၼ်းမီးထၢတ်ႈႁႅင်းဢၼ်လီၵူဝ်တႄႉတႄႉဝႃႈ။ ထၢတ်ႈႁႅင်းမၼ်းၼႆႉ မၼ်းၸွႆႈႁႂ်ႈၵူၼ်းႁဝ်း ပေႃးမဵဝ်းလီၼႆၵေႃႈ ႁဵတ်းႁႂ်ႈ ၽဝၸၢတ်ႈပၢၼ်ၵူၼ်းႁဝ်းၼႆႉ ၶိုၼ်ႈယႂ်ႇမႂ်ႇသုင် ႁဵတ်းသင်ၵေႃႈငၢႆႈ ႁဵတ်းသင်ၵေႃႈဢွင်ႇ ႁဵတ်းသင်ၵေႃႈ ငၢႆႈၵူႈမဵဝ်း ဢွင်ႇၵူႈမဵဝ်းၼႃႇ။ ပေႃးမၼ်းလီ ပေႃးမၼ်းဢမ်ႇလီၸမ်ႉ ပႃးဢဝ်ၽဝၸၢတ်ႈပၢၼ်ၸဝ်ႈၵဝ်ႇ တုၵ်ႉၶ ယၢပ်ႇၽိုတ်ႇ ႁိူဝ်ႉ ၺႃးၽေး ၺႃးပိူၼ်ႈၸင်း ပဵၼ်ယေႃးၵႃႇ ႁႃငိုၼ်းၵေႃႈၵဵပ်းဢမ်ႇလႆႈ ႁွမ်ဢမ်ႇလႆႈ ၵႂႃႇတၢင်းလႂ်ၵေႃႈပိူၼ်ႈဢမ်ႇႁၵ်ႉ ပဵၼ်ယွၼ်ႉမၢႆၸၢၵ်ႈလၢတ်ႈၼႆၶႃႈၼေႃႈ။ မၢႆၸၢၵ်ႈလၢတ်ႈၼႃႇ ပီႈၼွင်ႉၼႂ်းမိူင်းတႆး ၵွပ်ႈပိူဝ်ႈယူႇၸွမ်းမၢၼ်ႈလႄႈ ႁွင်ႉဝႃႈမၢႆၽူင်းၼႆၼေႃႈ၊ ႁွင်ႉဝႃႈမၢႆၽူင်း။ ပီႈၼွင်ႉတႆးႁဝ်း ဢၼ်ယူႇၼႂ်းမိူင်းတႆး ၶဝ်ၵေႃႈႁွင်ႉမၢႆၸၢၵ်ႈလၢတ်ႈၼေႃႈ။ တႆးဢၼ်ယူႇၼႂ်းမိူင်းၸမ်မၢၼ်ႈ ၶဝ်ၵေႃႈႁွင်ႉမၢႆၽူင်းၶႃႈၼႃႇ၊ ၼမ်ႇပၢတ်ႈၽူင်း မၢႆၽူင်းၼႃႇ ႁွင်ႉၸွမ်းမၢၼ်ႈ။ မၢႆၽူင်း ၼမ်ႇပၢတ်ႈၽူင်းၼၼ်ႉၶႃႈၼေႃႈ၊ မၢႆၸၢၵ်ႈလၢတ်ႈၼၼ်ႉၼေႃႈ။ ပေႃးတၢင်းမိူင်းထႆးသမ်ႉ ႁွင်ႉဝႃႈ เบอร์โทรศัพท์ ၼႆၶႃႈၼေႃႈ၊ เบอร์โทรศัพท์။ เบอร์โทรศัพท์ ၼႆႉ ပဵၼ်ၵႂၢမ်းပီႈၼွင်ႉတႆးမိူင်းၵွၵ်ႇၶဝ်ၵူၺ်းၼႃႇ။ မၢႆၸၢၵ်ႈလၢတ်ႈၼၼ်ႉၶႃႈ ပဵၼ်ၵႂၢမ်းတႆးႁဝ်းၼႃႇ။ ၼမ်ႇပၢတ်ႈၽူင်း ဢၼ်ဝႃႈၼၼ်ႉ ပဵၼ်ၵႂၢမ်းမၢၼ်ႈၶႃႈၼႃႇ။ မၢႆၽူင်း ၼမ်ႇပၢတ်ႈၽူင်းၼၼ်ႉၼႃႇ တႄႉဝႃႈ ၽူင်းတႄႉ ပဵၼ်ၵႂၢမ်းတၢင်းလုမ်ႈၾႃႉယူႇၼေႃႈ။ ၵူၺ်းၵႃႈ ဢၼ်ၼၼ်ႉတႄႉ မၼ်းသမ်ၶၼ်ၶႃႈ၊ မၼ်းဢယေးယႂ်ႇၼႃႇ၊ မၼ်းလမ်ႇလွင်ႈ ဝႃႈၸိူင်ႉႁိုဝ်ၵေႃႈလႆႈ ႁႂ်ႈႁဝ်းပွင်ႇၸႂ်ၵူၺ်း။ ပေႃးႁဝ်းပွင်ႇၸႂ်ဝႃႈ မၢႆၽူင်း မၢႆၸၢၵ်ႈလၢတ်ႈ ၼမ်ႇပၢတ်ႈၽူင်း ႁဝ်းလူဝ်ႇၸႂ်ႉဢၼ်လီၼႆၵေႃႈ ပေႃးႁဝ်းၶဝ်ႈၸႂ်ၵႂၢမ်းၶေႃႈၼႆႉၵေႃႈ လီယဝ်ႉၶႃႈ။ ႁဝ်းလူဝ်ႇၶဝ်ႈၸႂ်ဝႃႈ ၼမ်ႇပၢတ်ႈၽူင်း ႁဝ်းလူဝ်ႇၸႂ်ႉဢၼ်လီၼေႃႈ၊ ႁဝ်းလူဝ်ႇၸႂ်ႉဢၼ်လီလီ။ ပေႃးလီၵေႃႈၸႂ်ႉ၊ ပေႃးဢမ်ႇလီၵေႃႈ ယႃႇပေၸႂ်ႉၶႃႈ။ မိူၼ်ၼင်ႇ ဢၼ်တီႈယႃႇပေၸႂ်ႉလႃးလႃးၼႆႉ 1221 ၼႆႉ ယႃႇပေၸႂ်ႉ။ ၵူၼ်းမီး 1221 ၼႆႉ မိူၼ်ၵူၼ်းယွင်ႇၶႃႈ။ ၸႂ်ၶဝ်မိူၼ်ၵူၼ်းယွင်ႇၶႃႈ၊ ၵူၼ်းမီး 1221 ၼႆႉ။ မိူဝ်ႈၼႆႉလၢတ်ႈမဵဝ်းၼိုင်ႈ၊ မိူဝ်ႈၽုၵ်ႈလၢတ်ႈမဵဝ်းၼိုင်ႈ၊ ၵၢင်ၼႂ်လၢတ်ႈမဵဝ်းၼိုင်ႈ၊ ၵၢင်ၶမ်ႈသမ်ႉ လႅၵ်ႈၸႂ်ပိၼ်ႇၸႂ် လႅၵ်ႈလၢႆႈပၢႆးဝူၼ်ႉထႅင်ႈမဵဝ်းၼိုင်ႈ။ ၵူၼ်းယူႇၸမ်ၶဝ်ၼႆႉ ယူႇယၢပ်ႇၼႃႇ၊ ႁဵတ်းၵေႃႉယၢပ်ႇၼႃႇ။ ၽႂ်ယူႇၸမ်ၵေႃႈ ပိူဝ်ႇၶဝ် ဢိမ်ႇၶဝ် ၸၢၼ်ႈၶဝ်ၶႃႈ။ ၵူၼ်းတီႈမီး 1221 ၼႆႉ ၵွပ်ႈပိူဝ်ႈမိူၼ်ၵူၼ်းယွင်ႇၶႃႈ။ ၵႂၢမ်းပိူၼ်ႈဝႃႈ ၵမ်းလႅင်းၵမ်းလပ်းသိင်ႇ ၵမ်းလႅင်းၵမ်းလပ်းသိင်ႇ ၼႆၼေႃႈ။ တွင်းႁဵတ်းၵေႃႉယၢပ်ႇၵၼ်ၼႆႉ ၵမ်းလႅင်းၵမ်းလပ်းသိင်ႇၼႆႉ ပေႃးထၢင်ႇဝႃႈလႅင်း သမ်ႉလပ်းသိင်ႇၼႃႇ၊ ပေႃးထၢင်ႇဝႃႈလပ်းသိင်ႇ သမ်ႉလႅင်းၼႃႇ ၸႂ်ၶဝ်ၼၼ်ႉၼႃႇ။ ၵမ်းလႅင်းၵမ်းလပ်းသိင်ႇ ၵမ်းလႅင်းၵမ်းလပ်းသိင်ႇၼႃႇ။ 2112 ၼႆႉ ၵေႃႉၼိုင်ႈၼၼ်ႉပဵၼ်တႃဝၼ်းၼေႃႈ၊ သွင်ၼၼ်ႉသမ်ႉပဵၼ်လိူၼ်ၼႃႇ။ ၶဝ်သွင်ၵေႃႉၼႆႉ ယူႇၸွမ်းၵၼ်ဢမ်ႇလႆႈၶႃႈ။ ပေႃးၼၼ် 1221 ယႃႇပေၸႂ်ႉလႃးလႃးၶႃႈၼေႃႈ ၼႃႇ။ လႄႈၵေႃႈ 6776 ၼႃႇ၊ 6776 ၼႆႉ ယႃႇပေၸႂ်ႉ။ ၵွပ်ႈပိူဝ်ႈဝႃႈ ႁူၵ်းၼၼ်ႉပဵၼ်ဝၼ်းသုၵ်းၼႃႇ၊ ၸဵတ်းၼၼ်ႉပဵၼ်ဝၼ်းသဝ်။ ဝၼ်းသုၵ်းတင်းဝၼ်းသဝ်ၼႆႉ လူႉလႅဝ်မူတ်းၶႃႈ။ ပေႃးမီးၼႆႉ မီးသင်ၵေႃႈ လူႉလႅဝ်မူတ်းဢႃႉၼႃႇ။ ယႃႇပေၸႂ်ႉလႃးလႃး။ မူၺ်ႉလူင်ၶႃႈဝႃႈၼေႃႈ၊ မူၺ်ႉလူင်ၼႃႇ၊ မူၺ်ႉလူင်။ ပေႃးလႆႈပဵၼ်ၽူဝ်မေးၵၼ်ၵေႃႈ လႆႈၽၢတ်ႇၵၼ် လႆႈပႅတ်ႈၵၼ် တၢႆၽၢတ်ႇၵၼ်ၼႃႇ။ ပေႃးပဵၼ်ပၢႆးမၢၵ်ႈမီးၼႃႇ၊ ပေႃးပဵၼ်ပၢႆးမၢၵ်ႈမီးၼႆၵေႃႈ လူႉလႅဝ်ၼႃႇ၊ လူႉလႅဝ် ၵူၼ်ႇပင်းပႅတ်ႈၼႃႇ၊ ၽၢၼ်ၵႂႃႇ ၽၢၼ်ၵႂႃႇတိၵ်းတိၵ်းဢႃႉၼေႃႈ။ ပေႃး 1331 သမ်ႉ သူပ်းၼႆႉ ၵေႃႇႁႂ်ႈၵိူတ်ႇ ပျႅတ်ႉသၼႃႇမႃးၼႃႇ။ ပျႅတ်ႉသၼႃႇၼႆႉ မႃးၸွမ်းသူပ်းၸွမ်းၵႂၢမ်းၼႃႇ။ ၵူၼ်းတီႈမီးၼႆႉ မီးမၢႆၽူင်း 1331 ၼႆႉ ယွၼ်ႉသူပ်းၵႂၢမ်းၶႃႈၼႃႇ၊ ယွၼ်ႉသူပ်းၵႂၢမ်း ႁႂ်ႈလႆႈပဵၼ်ၽေးၼႃႇ။ ယွၼ်ႉသူပ်းၵႂၢမ်း ႁႂ်ႈလႆႈပဵၼ်ၽေးၶႃႈၼေႃႈ။ ပေႃးဝႃႈလၢတ်ႈသူပ်းလၢတ်ႈၵႂၢမ်း မၼ်းပဵၼ်ၽေး ၼႆၵေႃႈ လၢပ်ႈၵေႃႈဢမ်ႇမီး ၼႃႇ ပဵၼ်ၽေး ၸႂ်မႆႈၸႂ်ႁွၼ်ႉ ၼႃႇ ပဵၼ်ၵူၼ်းၸႂ်မႆႈၸႂ်ႁွၼ်ႉ ယဝ်ႉၵေႃႈ လၢတ်ႈသင်ၵေႃႈ ပဵၼ်ၽေးၶိုၼ်းသႂ်ႇတူဝ်ၸဝ်ႈၵဝ်ႇ ၼႃႇ။ ပေႃးလၢတ်ႈၵႂၢမ်းတေႃႇပိူၼ်ႈ ႁဝ်းတႄႉ ႁဝ်းဝႃႈ ႁဝ်းလၢတ်ႈၸႂ်ႈဢဝ်ၼႆ တႄႇဝႃႈ မၼ်းဢမ်ႇၸႂ်ႈ ပၢႆးဝူၼ်ႉႁဝ်းၼၼ်ႉ မၼ်းဢမ်ႇမႅၼ်ႈပိူၼ်ႈ။ 1331 ၵေႃႈ ဢမ်ႇလီၸႂ်ႉၼႃႇ ယႃႇပေၸႂ်ႉလႃးလႃးၶႃႈၼေႃႈ ၼႃႇ။ ဢမ်ႇလီ ယႃႇပေၸႂ်ႉ 1331 ၼႆႉ တွင်းသွင်တူဝ်ၸပ်းၵၼ်ၼႆႉ ဢမ်ႇလီ ယႃႇပေၸႂ်ႉ။ 2772 ၵေႃႈ ယႃႇပေၸႂ်ႉၼေႃႈ။ 2772 ၼႆႉ မၼ်းမီးငိုၼ်းၶႃႈ မၼ်းမီးငိုၼ်းၼႃႇ။ ငိုၼ်းမီး ႁႃၵေႃႈမၼ်းမီး ႁဵတ်းၵေႃႈမၼ်းမီးၼႃႇ။ ၵမ်းၼႆႉ 1881 ၼႃႇ 1 တင်း 8 8 တင်း 1 ၼႆႉ ယႃႇပေႁႂ်ႈမီး ၼႂ်းမၢႆၽူင်းႁဝ်းၼၼ်ႉ 81 18 ယႃႇပေႁႂ်ႈမီး။ ပေႃးမီးၼႆ ၺႃးလႅၼ်ၼႃႇ။ ၶူးမိူင်းလီလႆႈၵႂႃႇဝႆႈမုၼ်ၸၢင်းပႃးၼိုင်ႈ။ မုၼ်ၸၢင်းပႃးၼႆႉ ၸိုဝ်ႈသဵင်လင် ႁေႃးတြႃးၵျၢၼ်ႇၼႃႇ ႁေႃးတြႃးၶႅၼ်ႇၼႃႇ မေႃႁေႃးတြႃး မေႃႁေႃး မေႃဢုပ်ႇ မေႃလၢတ်ႈတေႃႇၵူၼ်းမိူင်း မီးသိၼ်မီးထမ်း သိၼ်မၼ်ႈၼႃႇ ၸဝ်ႈသြႃႇၼႆႉ ၸဝ်ႈၸၢင်းပႃးၼႆႉ။ ၶႃႈတၵႃႇ ၶူးမိူင်းလီလႆႈၵႂႃႇဝႆႈၸဝ်ႈႁေၵေႃႈ မၼ်းၸဝ်ႈဝႃႈ တူၺ်းပၼ်မၢႆၽူင်းႁဝ်းလူး တၵႃႇပဵၼ်ၸိူင်ႉႁိုဝ်။ တၵႃႇၶူးမိူင်းလီၵေႃႈလၢတ်ႈဝႃႈ ဢလူဝ်း ၸဝ်ႈႁဝ်းၼႆႉ ယူႇၼႂ်းယႃႈႁၢၼ်း ၵူၺ်းၵႃႈ ၺႃးပိူၼ်ႈလႅၼ်ၶႃႈဢေႃႈ ၺႃးပိူၼ်ႈလႅၼ် ၺႃးပိူၼ်ႈပႅတ်ႉပိူၼ်ႈလႅၼ်ၶႃႈဢေႃႈ ၸဝ်ႈႁဝ်းၼႆႉ ပဵၼ်ၸိူင်ႉႁိုဝ် တၵႃႇ။ ပေႃးပိူၼ်ႈပၢင်းၵႂႃႇၼႆႉ ပေႃးၵႂႃႇႁွတ်ႈတီႈငဝ်ႈ မၢင်ပွၵ်ႈၵေႃႈလႆႈႁေႃး ၼႃႇ မၢင်ပွၵ်ႈၵေႃႈလႆႈႁေႃး မၢင်ပွၵ်ႈၵေႃႈဢမ်ႇလႆႈႁေႃး။ ၵူၼ်းပၢင်းၼၼ်ႉ ပၢင်းႁဝ်းၵႂႃႇႁေ ပႅတ်ႉႁဝ်း လႅၼ်ႁဝ်း။ မၢင်ပွၵ်ႈၵေႃႈ ႁေႃးတြႃးလႆႈငိုၼ်းမႃး ၵူၼ်းပႃးထူင်ၼၼ်ႉ ၵူၼ်းဢၼ်ပႃးထူင်ၸဝ်ႈႁဝ်းၼၼ်ႉ ဢဝ်ပႅတ်ႈမူတ်းဢႃႉ ငိုၼ်းၼႆႉ ၼႃႇ လႆႈပဵၼ်လၢႆသႅၼ်ဢႃႉ။ ၵူၺ်းၼႃႇ ပၼ်ၸဝ်ႈသြႃႇလၢႆမိုၼ်ႇၵူၺ်း ပၼ်ၸဝ်ႈမုၼ်ၸၢင်းလၢႆမိုၼ်ႇၵူၺ်း မၼ်းပၼ်မူတ်း မၼ်းပႅတ်ႉဢဝ်လႅၼ်ဢဝ်ႁဵတ်းၼၼ်။ ၵႂႃႇႁဵတ်းတီႈလႂ်ၵေႃႈ ၺႃးၸိူဝ်းၼၼ်ႉ ၵႂႃႇႁဵတ်းတီႈလႂ်ၵေႃႈ ၺႃးၸိူဝ်းၼၼ်ႉၼႃႇ။ ၸဝ်ႈႁဝ်းၼႆႉ မီးတၢင်းဢဵၼ်းဢၢၼ်းဝႃႈ ပေႃးတၵႃႇၶဝ်လူႇငိုၼ်း ပေႃးလႆႈၼမ်မႃး ငိုၼ်းၼႆႉ တေဢဝ်မႃးသၢင်ႈသႃႇသၼႃႇ တေမႃးသၢင်ႈၵွင်းမူးၼႆဝႃႈ။ ၵူၺ်းၵႃႈ ပေႃးၵႂႃႇႁႃလႆႈၼႆ တၵႃႇဢၼ်ၸွမ်းၼၼ်ႉၼႃႇ ဢဝ်ပႅတ်ႈ ဢဝ်ပႅတ်ႈတီႈလဵဝ်။ ၵွပ်ႈပိူဝ်ႈ ၼႂ်းမၢႆၽူင်းၸဝ်ႈႁဝ်းၼၼ်ႉ မၼ်းမီး 1881 ၼႃႇ။ ပေႃးမီး 1881 ၼႆ ၺႃးလႅၼ်ၶႃႈ။ တေႃႈဢမ်ႇလိူဝ်သေ ၼႂ်းရႁၢၼ်းသင်ႇၶႃႇၸဝ်ႈ ယူႇၸၼ်ႉသုင်သုင်ၼႃႇ ၵူၼ်းယင်းၵႂႃႇလႅၼ်ၼႃႇ။ ၵွပ်ႈပိူဝ်ႈမၢႆၽူင်းၺႃးလႅၼ်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မၢႆၽူင်းၼႆႉ ပေႃးဝႃႈၺႃးလႅၼ်ၼႆ မၼ်းတိုၼ်းၺႃးၶႃႈၼေႃႈ။ မၼ်းတိုၼ်းၺႃးၶႃႈ။ ယူႇၵႃႈလႂ်ၵေႃႈ ၺႃးလႅၼ်ၶႃႈ။ ၵႃႈၼႆႉၶႃႈ 0 ၼႆႉ မီးတူဝ်လဵဝ်ၶႃႈၼေႃႈ။ ၼႂ်းၼမ်ႇပၢတ်ႈၽူင်းႁဝ်းၶႃႈၼၼ်ႉ ၼႂ်းမၢႆၽူင်းႁဝ်းၼၼ်ႉ ၼႂ်းမၢႆၸၢၵ်ႈလၢတ်ႈၸဝ်ႈၵဝ်ႇၼၼ်ႉ 0 ႁႂ်ႈမီးတူဝ်လဵဝ်ၵူၺ်း။ 0 ၼႆႉ ႁႂ်ႈမီးငဝ်ႈၵူၺ်းၵေႃႈပေႃးယဝ်ႉ ယႃႇပေႁႂ်ႈမီးထႅင်ႈ။ ပေႃးမီး 0 ၼမ်ၼႆ ပဵၼ်ယေႃးၵႃႇၼမ်ၼႃႇ ပဵၼ်ယေႃးၵႃႇၼမ် ငိုၼ်းႁူဝ်ႈ ပဵၼ်ယေႃးၵႃႇၵေႃႈ ပဵၼ်ၼိူဝ်ႉငွၵ်ႈ ပဵၼ်ၵိၼ်ႇသႃႇ ပဵၼ်ၼႂ်းတွင်ႉ ပဵၼ်ၸဵပ်း ပဵၼ်ယဵၼ် ၸိူဝ်းၼႆႉ ပဵၼ်ယေႃးၵႃႇ ႁႃတူတ်ႇၵေႃႈ ၵႂႃႇၸႅတ်ႈသေၵေႃႈ ဢမ်ႇသူႁၼ်ၶႃႈ ယေႃးၵႃႇဢၼ်ပဵၼ်ၸွမ်း 0 ၼႆႉၼႃႇ။ 0 ၼႆႉ မၼ်းပဵၼ်ယေႃးၵႃႇၶႃႈ။ ၼမ်ႇပၢတ်ႈၽူင်းၼႆႉ 0 ႁႂ်ႈမီးတူဝ်လဵဝ်ဝႆႉၶႃႈၼေႃႈ။ ၼႃႇ ႁႂ်ႈမီးတူဝ်လဵဝ်ၵူၺ်း။ ၵူႈၵေႃႉ ၵူႈၵေႃႉ တူၺ်းၵူႈၵေႃႉၶႃႈ 0 ႁႂ်ႈမီးတူဝ်လဵဝ်ၵူၺ်း ၼႃႇ ၵူႈၵေႃႉၶႃႈၼေႃႈ ႁႂ်ႈမီး 0 တူဝ်လဵဝ်ၵူၺ်းၶႃႈ။ မိူဝ်ႈၼႆႉ ႁဝ်းၶႃႈၶိုၼ်းမႃးတေႃႇၶိုၼ်း မိူဝ်ႈဝႃး တီႈၶႃႈလၢတ်ႈၵႂႃႇဝႃႈ 77 ၼႆႉ ၵႆႉၼႃႇ ၵူၺ်းၵႃႈ 77 ၼႆႉ ၸႂ်ႉတႃႇၵူၼ်းၼုမ်ႇၵူၺ်းဢေႃႈ ၼႃႇ ၸႂ်ႉတႃႇၵူၼ်းၼုမ်ႇၵူၺ်း။ ၵူၼ်းၼုမ်ႇတႄႉ ၵႆႉၵေႃႈလႆႈ ၵူၼ်းထဝ်ႈတႄႉ ယႃႇပေၸႂ်ႉလႃးလႃး။ ပေႃးၵူၼ်းထဝ်ႈၸႂ်ႉၼႆ ၼွၼ်းဢမ်ႇလပ်းၶႃႈ ၼႃႇ ၼွၼ်းဢမ်ႇလပ်း။ မၼ်းပဵၼ်တၢင်းပဵၼ် ၼွၼ်းဢမ်ႇလပ်းၵမ်းလဵဝ်ဢႃႈ ပေႃးၸႂ်ႉ 77 ၼႆႉ ၼႃႇ။ ပေႃးၵူၼ်းၼုမ်ႇတႄႉ ၸႂ်ႉလႆႈ။ ၵူၼ်းၼုမ်ႇၶဝ်တႄႉ မီးဢဵၼ်မီးႁႅင်း လူဝ်ႇႁဵတ်းၵၢၼ်ၶႃႈၼႃႇၼေႃႈ။ ၵူၼ်းၼုမ်ႇၶဝ်ၼႆႉ ႁႂ်ႈၶဝ်တိုၼ်ႇတဵၼ်ႈဢဝ်တႃႇသေႇၼၼ်ႉ 77 ၵေႃႈလႆႈၼႃႇ မၼ်းၵေႃႈၵႆႉၼႃႇ ၼႃႇ။ မၼ်းၸိူင်ႉၵူၼ်းႁဵတ်းၵၢၼ်မူတ်းသႂ် ၸွမ်းမိူင်းၼႃႇ ၸွမ်းဝဵင်းၸိူဝ်းၼႆႉ ၶဝ်ၸႂ်ႉ 77 ၶႃႈလူး ႁဵတ်းၵၢၼ်မူတ်းသႂ် ၵူႈမဵဝ်းမဵဝ်းၶႃႈၼေႃႈ။ ၵမ်းၼႆႉ 7447 ၼႆႉၵေႃႈ ႁဵတ်းၵၢၼ်ၵႆႉၶႃႈ။ ႁဵတ်းၵၢၼ်ၵႃႈဢမ်ႇယဝ်ႉဢမ်ႇၸူး ၵႃႈဢမ်ႇပႆႇယဝ်ႉဢမ်ႇပႆႇပေႃးၼႃႇ 7447 ၼႆႉၵေႃႈ ႁဵတ်းၵၢၼ်ၵႆႉၶႃႈ။ 3553 ဢၼ်ၼႆႉၵေႃႈ ပဵၼ်ၵူၼ်းၵႅၼ်ႇၶႅင်ၶႃႈၼႃႇ။ 3553 ၼႃႇ 533 ၼႆႉၵေႃႈလႆႈ 335 ၼႆႉၵေႃႈလႆႈၼႃႇ ၵႅၼ်ႇၶႅင်ၶႃႈ။ ပဵၼ်ၵူၼ်းတူဝ်ၶိင်းၵႅၼ်ႇၶႅင် မီးဢဵၼ်မီးႁႅင်းၼႃႇ။ ၼႃႇ ပဵၼ်ၵူၼ်းၵႆႉၵေႃႈၶႃႈၼႃႇ။ ပေႃးၵႂႃႇဝႃႈ ႁဵတ်းႁိုင်ၵႆႉၶႃႈဢိူဝ်ႈ ၼႆၵေႃႈ ၸႂ်ႈ ပေႃးႁိုင်ၵႆႉလႄႈ 3553 ၼႆၵႆႉၶႃႈၼႃႇ။ ႁဝ်းၶႃႈမႃးတေႃႇၶိုၼ်း ၵူၼ်းတီႈႁၢပ်ႇၵၢၼ်ၶုၼ်ၶႃႈၼႃႇ။ ၶႃႈႁၢပ်ႇၵၢၼ်ၶုၼ်ၼႃႇ။ ၶႃႈႁၢပ်ႇၵၢၼ်ၶုၼ်ၼႆႉ လူဝ်ႇၸႂ်ႉမၢႆၽူင်းၸိူင်ႉႁိုဝ်ၼႃႇ၊ လူဝ်ႇၸႂ်ႉမၢႆၸၢၵ်ႈလၢတ်ႈၸိူင်ႉႁိုဝ်၊ လူဝ်ႇၸႂ်ႉတူဝ်ၼပ်ႉၸိူင်ႉႁိုဝ် ႁႂ်ႈမၼ်းမီးတမ်ႇၼႅင်ႇသုင်သုင်၊ မီးၸၼ်ႉသုင်သုင်၊ မီးယႃႇထူးသုင်သုင်၊ ႁႂ်ႈမၼ်းၶိုၼ်ႈယႂ်ႇမႂ်ႇသုင်၊ ႁႂ်ႈမၼ်းမီးၸိုဝ်ႈသဵင်၊ ႁႂ်ႈမီးၵူၼ်းၸွႆႈ၊ ႁႂ်ႈမီးၵူၼ်းၵမ်ႉထႅမ်ၼႃႇ။ ၶႃႈႁၢပ်ႇၵၢၼ်ၶုၼ်တင်းလၢႆၼေႃႈ ၸႂ်ႉၸိူင်ႉၼႆၶႃႈၼႃႇ။ ၶႃႈႁၢပ်ႇၵၢၼ်ၶုၼ်ၼႆႉ ၸႂ်ႉၸိူင်ႉၼႆလီၶႃႈ။ ၼႂ်းၼမ်ႇပၢတ်ႈၽူင်းၼႆႉ သုၼ်ႁႂ်ႈမီးတူဝ်လဵဝ်ဝႆႉၶႃႈ။ ၵူၺ်းၵႃႈ ႁႂ်ႈမီးၸွမ်းတူဝ်ၼႆႉၶႃႈၼေႃႈ။ 14 ၼႃႇ 1441၊ 1441 ၼေႃႈ၊ 1551၊ 1551၊ 1991 ၼႃႇ 1991၊ 1991၊ 3553၊ 3553 ၼႃႇ။ တီႈပွင်ႇမၼ်းၸမ်ႉ ပေႃးဝႃႈႁၢပ်ႇၵၢၼ်ၶုၼ်ၼႆႉၼႃႇ ၶႃႈႁၢပ်ႇၵၢၼ်ၶုၼ်ၼႆႉ ပေႃးဝႆႉ 1441 ၼႆႉ ၼိုင်ႈၼႆႉ ပွင်ႇဝႃႈ တႃဝၼ်းၼႃႇ၊ ၼိုင်ႈၼႆႉ ပွင်ႇဝႃႈ တႃဝၼ်း၊ မီးသၢႆလႅင်းၼႃႇ၊ ပဵၼ်ၵူၼ်းမီးပၢႆးဝူၼ်ႉလီ၊ မီးသမွင်လီ၊ မီးတၢင်းဝူၼ်ႉလီ၊ မီးဢွၵ်းဢေႃလီၼႃႇ၊ ၼိုင်ႈၼႆႉၼေႃႈ မၼ်းပွင်ႇၸႅင်ႈလႅင်းၸႂ်ၶႃႈၼႃႇ၊ ၸႂ်ပွင်ႇၸႂ်လႅင်းၶႃႈၼႃႇ။ ၵမ်းၼႆႉ တူဝ်သီႇၼႆႉႁမ်ႉ 1441 ဢၼ်ၼၼ်ႉ သီႇၼႆႉ မေႃလၢတ်ႈမေႃၸႃ မေႃဢုပ်ႇမေႃလၢတ်ႈ မေႃၵပ်းသိုပ်ႇပိူၼ်ႈ မေႃၶဝ်ႈႁႃပိူၼ်ႈၼႃႇ၊ ၵူၼ်းၵူႈၸၼ်ႉၸၼ်ႉ ၵူၼ်းၵူႈထၢၼ်ႈထၢၼ်ႈ မေႃၵပ်းသိုပ်ႇပိူၼ်ႈ မေႃဢုပ်ႇပိူၼ်ႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၸႂ်ႉ 1441 ၼႃႇ၊ ၶႃႈႁၢပ်ႇၵၢၼ်ၶုၼ်တင်းလၢႆ ၸႂ်ႉ 1441 ၶႃႈ။ 1551 ၼိုင်ႈၼႆႉ ပွင်ႇဝႃႈ တႃဝၼ်း ပဵၼ်သၢႆလႅင်းၼႃႇ၊ ၸႂ်ပွင်ႇၸႂ်လႅင်း ဝႆႈၽိပ်ႉလီ သမွင်ဝူၼ်ႉဝႆး ပွင်ႇၸႅင်ႈလႅင်းၸႂ်၊ ၵႂႃႇတၢင်းလႂ်ၵေႃႈ ၵူၼ်းႁူႉၸၵ်းငၢႆႈၼႃႇ၊ ၵႂႃႇတၢင်းလႂ်ၵေႃႈ မီးၵူၼ်းႁူႉၸၵ်းၼမ် ၵူၼ်းႁူႉၸၵ်းငၢႆႈ၊ ၵႂႃႇတၢင်းလႂ်ၵေႃႈ မီးၵူၼ်းမိုတ်ႈၼမ် မီးၵူၼ်းမိုတ်ႈငၢႆႈၼေႃႈ။ ၼိုင်ႈၼႆႉၼေႃႈ ပဵၼ်ၽႃႉ ပဵၼ်တႃဝၼ်းၼႃႇ ပဵၼ်တႃဝၼ်း တႃဝၼ်း။ ၵမ်းၼႆႉ ႁႃႈ ႁႃႈၼႆႉ ပွင်ႇဝႃႈ လီၼပ်ႉထိုဝ် လီႁၵ်ႉ လီယူႇသေႇ မီးပၺ်ႇၺႃႇ မီးသတိ မီးသတိတႃႇသေႇ ဢမ်ႇလူင်ဢမ်ႇလိုမ်း လၢတ်ႈသင်မႃးၵေႃႈ ၵူၼ်းလူင် ဢၼ်ထွမ်ႇၼႆႉ ပိူၼ်ႈၵေႃႈႁပ်ႉၼႃႇ၊ လၢတ်ႈသင်မႃး ပိူၼ်ႈၵေႃႈဝႃႈ ဢိူဝ်ႈ ၸႂ်ႈဢိူဝ်ႈ၊ ဢိူဝ်ႈ မႅၼ်ႈဢိူဝ်ႈ၊ ဢိူဝ်ႈ ထုၵ်ႇမႅၼ်ႈဢိူဝ်ႈ၊ ဢိူဝ်ႈ သိုဝ်ႈၸႂ်ႈဢိူဝ်ႈ ၼႆ။ ၵွပ်ႈပိူဝ်ႈၸိူင်ႉၼၼ်လႄႈ 15 ၼႃႇ 51 1441 1551 ၼႃႇ ၶႃႈႁၢပ်ႇၵၢၼ်ၶုၼ်တင်းလၢႆ လူဝ်ႇလႆႈၸႂ်ႉ ၸႂ်ႉယဝ်ႉၵေႃႈလီ။ ၵမ်းၼႆႉ 1991 ၼႃႇ ၼိုင်ႈတင်းၵဝ်ႈ ၵဝ်ႈတင်းၼိုင်ႈၼႆႉ ၶႃႈႁၢပ်ႇၵၢၼ်ၶုၼ်ၶဝ် ပိူၼ်ႈႁၵ်ႉၶႃႈ။ ၵူၼ်းတင်းလၢႆႁၵ်ႉ ၵူၼ်းမိူင်းၵေႃႈႁၵ်ႉ ၼႂ်းၵၢၼ်ၶုၼ်တင်းသဵင်ႈၵေႃႈႁၵ်ႉၼႃႇ၊ ၼႂ်းၼႃႈၵၢၼ်ၶုၼ်တင်းသဵင်ႈၵေႃႈ ပိူၼ်ႈႁၵ်ႉ၊ ပဵၼ်ၵူၼ်းလီႁၵ်ႉ၊ ပဵၼ်ၵူၼ်းတီႈ ၶဝ်ႈၼႂ်းၵႄႈၵၢင်ၵူၼ်းၼႆၵေႃႈ ပိူၼ်ႈႁူႉၸၵ်းငၢႆႈ၊ ပိူၼ်ႈၼပ်ႉထိုဝ်၊ ပိူၼ်ႈယူႇသေႇၵူဝ်ယမ်ၼႃႇ၊ ၸိုဝ်ႈသဵင်လင် ၸိုဝ်ႈသဵင်လီ၊ မီးငိုၼ်းလိူၼ်သုင်၊ မီးၸၼ်ႉယႃႇထူးသုင်ၼေႃႈ။ 1991 ၼႆႉ လီတႄႉတႄႉၶႃႈၼႃႇ။ ဢူဝ်ႈ လီတႄႉလီဝႃႈၼႃႇ။ ပေႃးၽႂ်ႁၢပ်ႇၵၢၼ်ၶုၼ်ၵေႃႈ ၼႅတ်ႈသိုဝ်ႉၶႃႈလႃႈၼႃႇ၊ ၼႅတ်ႈသိုဝ်ႉ 1991 သႂ်ႇၼႂ်းမၢႆၽူင်း သႂ်ႇၼႂ်းမၢႆၸၢၵ်ႈလၢတ်ႈၶႃႈ။ လီတႄႉတႄႉၶႃႈ။ ၵၢၼ်ငိုၼ်းၵေႃႈလီ၊ ၸိုဝ်ႈသဵင်ၵေႃႈလီ၊ ၵူၼ်းၵေႃႈႁၵ်ႉၶႃႈၼေႃႈ။ မီးသၢမ်မဵဝ်းၵမ်းလဵဝ်ၼႃႇ။ ၵူၼ်းႁၵ်ႉၼႃႇ၊ ၸိုဝ်ႈသဵင်လီ၊ မီးငိုၼ်းၶမ်းၼႃႇ၊ မီးယႃႇထူးသုင်သုင် ၶႅမ်ႉတႄႉတႄႉၼႃႇ။ ဢူဝ်ႈ ဢူဝ်ႇၶေႇ လႆႈၶူဝ်းသွင်ႇလီႁေ မိူဝ်ႈၼႆႉၼႃႇ။ ၶူးမိူင်းလီမႃးတွၼ်ႈ ဢသွင်ႇလီ ၶူဝ်းသွင်ႇလီ 1991 ၼႃႇ၊ 1441၊ 1551 ၼႃႇ။ လီဝႃႈလီဢႃႈ ၶႃႈႁၢပ်ႇၵၢၼ်ၶုၼ်ၼႃႇ၊ ၶႃႈႁၢပ်ႇၵၢၼ်ၶုၼ်တင်းလၢႆၼႃႇ။ မိူဝ်ႈႁဝ်းၶႃႈၼုမ်ႇ မိူဝ်ႈႁဝ်းၶႃႈၵေႃႉလဵၵ်ႉ ႁဝ်းၶႃႈႁၢပ်ႇၵၢၼ်ၶုၼ်ပဵၼ် 10 ပီ တႄႇမိူဝ်ႈၼၼ်ႉ မၼ်းမီးမၢႆၽူင်းၶႃႈၼေႃႈ။ ႁဝ်းၶႃႈၼႆႉ ဝႆႈၽြႃးၵႂႃႇၼႃႇၼေႃႈ၊ ဝႆႈၽြႃးႁေ လွတ်ႈၵႃႇထႃႇႁေ ၼႆၵေႃႈ ဢဝ်တိုၼ်ႇမႃးၵႂႃႇၼႃႇ။ မီးၸိူင်ႉၼၼ်ၵူႈပွၵ်ႈ။ မိူဝ်ႈၵူႈပွၵ်ႈၼႆႉ မီးတီႈပိုင်ႈ မီးၽြႃးၸဝ်ႈၵၼ်ၼႃႇ မီးၵႃႇထႃႇ ပၢၼ်တူဝ်လဵဝ်လႆႈ ပိုင်ႈမၢႆၽူင်း ပိုင်ႈမၢႆၸၢၵ်ႈလၢတ်ႈၼႃႇ ပိုင်ႈၼမ်ႇပၢတ်ႈၽူင်း တူဝ်ၼပ်ႉၼႆႉလႄႈ တူဝ်ၼပ်ႉၼႆႉ မီးထၢတ်ႈ မီးထၢတ်ႈ မီးဢဵၼ် မီးႁႅင်းတႄႉတႄႉၶႃႈၼႃႇ ႁႅင်းမၼ်းယႂ်ႇၼႃႇၶႃႈ။ ၶႃႈႁဝ်း လႆႈၵႂႃႇႁဵၼ်းမႃးတီႈမိူင်းၵွၵ်ႇၼႆႉ ၶႃႈႁဝ်း လႆႈႁူႉဝႃႈ ၸႂ်ႈတႄႉၶႃႈ ၼႃႇ တူဝ်ၼပ်ႉၼႆႉ မီးႁႅင်းတႄႉတႄႉၶႃႈ။ ႁဝ်းၶႃႈႁၼ်ၵပ်းတႃႁၼ်ၼႃႇ ႁဝ်းၶႃႈတူဝ်ထူပ်းမႃးၼမ်ၼႃႇ ၵူၼ်းတီႈ ၸၢမ်းၼႆႉၼႃႇ ၸၢမ်းတူၺ်းၼႃႇ မၢင်ၵေႃႉပဵၼ်ၶႃၶႅင်ၼႃႇ ပေႃးလႅၵ်ႈၼမ်ႇပၢတ်ႈၽူင်းၼႆႉ ႁၢႆၵမ်းလဵဝ်ၼႃႇ။ မၢင်ၵေႃႉပဵၼ်ဢႅဝ်ငၢင်ႇၼႃႇ ပေႃးလႅၵ်ႈၼမ်ႇပၢတ်ႈၽူင်း ႁၢႆၵမ်းလဵဝ်ၶႃႈၼႃႇ။ မၢင်ၵေႃႉၼႆႉပဵၼ်ၶႃၶိုၼ်ႈၶႃၶႅင် မၢင်ၵေႃႉၼၼ်ႉပဵၼ် ဢမ်ႇမီးႁႅင်းၼႃႇ ႁဵတ်းၵၢၼ်ၵေႃႈဢမ်ႇမီးႁႅင်း ၸႂ်ၵေႃႈဢမ်ႇမီးႁႅင်း တူဝ်ၵေႃႈဢမ်ႇမီးႁႅင်း ဢွၼ်ႇဢႅၼ်ႇၵႃႈ ပဵၼ်ၵူၼ်းဢွၼ်ႇဢႄၵႃႈ။ ၽိူဝ်ႇမႃးလႅၵ်ႈမၢႆၽူင်း သမ်ႉပဵၼ်ၵူၼ်းႁၢဝ်ႈႁၢၼ် လႅတ်းသႅဝ်း ပဵၼ်ၵူၼ်းၵႆႉ ပဵၼ်ၵူၼ်းၵႅၼ်ႇၶႅင်ၶိုၼ်ႈမႃးၵမ်းလဵဝ်ၶႃႈ။ ၼႆႉ လီဢၢမ်းၸႃႉ မၢႆၽူင်းၼႆႉ ၼမ်ႇပၢတ်ႈၽူင်းၼႆႉၼႃႇ မီးႁႅင်းတႄႉတႄႉၶႃႈ။ ၵေႃႈလႆႈမႃးထႅင်ႈ 35 35 53 ၼႆႉ လူဝ်ႇၸႂ်ႉၵူႈၵေႃႉၶႃႈၼႃႇ။ ၶႃႈႁၢပ်ႇၵၢၼ်ၶုၼ်ၵေႃႈလီၼႃႇ ၶႃႈႁၢပ်ႇၵၢၼ်ၶုၼ်ၼႆႉ ႁႅင်းလႆႈၸႂ်ႉၼႆႉ မၼ်းမီးဢမ်းၼၢတ်ႈၼႃႇ။ 35 53 ၼႆႉ မီးဢမ်းၼၢတ်ႈ လၢတ်ႈသင်ၵေႃႈ ပိူၼ်ႈယုမ်ႇယမ်ၼႃႇ လၢတ်ႈသင်ၵေႃႈ ပိူၼ်ႈႁဵတ်းၸွမ်းၼႃႇ လၢတ်ႈသင်ၵေႃႈ ပိူၼ်ႈထွမ်ႇၼႃႇ။ ႁႃႉ ၶႂ်ႈမီးၵူႈၵေႃႉၶႃႈၼေႃႈ ၸိူင်ႉၼႆၼေႃႈ။ ႁႃႉ ပေႃးလၢတ်ႈသင်ၵေႃႈ ပိူၼ်ႈထွမ်ႇၼႆ လူဝ်ႇမီးၵူႈၵေႃႉၶႃႈၼေႃႈ။ ႁႃႉ လူဝ်ႇမီးၵူႈၵေႃႉ လူဝ်ႇၸႂ်ႉၵူႈၵေႃႉၶႃႈ။ ၼႂ်းမၢႆၸၢၵ်ႈလၢတ်ႈၼၼ်ႉ ၼႂ်းမၢႆၽူင်းၼၼ်ႉ 35 53 ၼႆႉ မီးဢမ်းၼၢတ်ႈၼႃႇ မီးဢမ်းၼၢတ်ႈ လၢတ်ႈသင်ၵေႃႈ ပိူၼ်ႈယုမ်ႇယမ် လၢတ်ႈသင်ၵေႃႈ ပိူၼ်ႈႁဵတ်းၸွမ်း လၢတ်ႈသင်ၵေႃႈ ပိူၼ်ႈထွမ်ႇၼႃႇ ၶႅမ်ႉတႄႉတႄႉၶႃႈ 35 53 ၶႃႈၼေႃႈ။ ပေႃးဝႃႈ ၼႂ်းမၢႆၽူင်းမီး 35 53 ၼႆႉ ၵႅၼ်ႇၶႅင်ဢိူဝ်ႈ။ ၵူၼ်းႁဵတ်းသူၼ်ၼႆႉၵေႃႈ ႁဵတ်းသူၼ်ၵႆႉၶႃႈဢိူဝ်ႈ။ ၵူၼ်းႁဵတ်းၼႃးၵေႃႈ ႁဵတ်းၵၢၼ်ၵျႃႉၶႃႈဢိူဝ်ႈ။ တူဝ်ၶိင်းၵႅၼ်ႇၶႅင်ၶႃႈၼႃႇ ၼႃႇ။ ႁႅင်းတူဝ်ႁႅင်းၸႂ်ၼႆႉ မၼ်းၸွမ်းၵၼ်ၶႃႈၼႃႇ။ ႁႅင်းတူဝ်ႁႅင်းၸႂ်ၼႆႉ မၼ်းၸွမ်းၵၼ်။ ၵူၼ်းႁဝ်းၼႆႉ ယႃႇပေဢွၼ်ႇဢႄ။ ပေႃးဢွၼ်ႇဢႄၼႆႉ ပေႃးဢူၼ်ႈဢွၼ်ႇၼႆႉၼႃႇ ပဵၼ်ဢႃႁၢၼ်ပိူၼ်ႈဢိူဝ်ႈၼႃႇ။ ပေႃးဢွၼ်ႇဢႄၼႆႉ ပဵၼ်ဢႃႁၢၼ်ပိူၼ်ႈဢိူဝ်ႈ။ တၢင်းၸႂ် ပေႃးဢွၼ်ႇဢႄၼႆႉ မိူၼ်ႁိုဝ်ၼႆ မိူၼ်တိူၵ်ႇလိူၼ်ၼႃႇ။ တိူၵ်ႇလိူၼ်ၼႆႉ ဢွၼ်ႇဢႄၼႃႇလူး၊ ပိူၼ်ႈဢဝ်ၵႂႃႇပၼ်ပႃၵိၼ်ပႅတ်ႈၼႃႇ ၸႃႉၼႃႇ။ ပဵၼ်ၵူၼ်းလူဝ်ႇလႆႈၵႅၼ်ႇၶႅင်ဢိူဝ်ႈ။ ၸႂ်ၵေႃႈၵႅၼ်ႇၶႅင် တူဝ်ၵေႃႈၵႅၼ်ႇၶႅင်ဢိူဝ်ႈ။ ပေႃးႁဝ်းဢွၼ်ႇဢႄ ဢူၼ်ႈဢွၼ်ႇၼႆႉၼႃႇ၊ ပေႃးႁဝ်းဢူၼ်ႈဢွၼ်ႇ ဢွၼ်ႇဢႄၼႆႉ မိူၼ်တိူၵ်ႇလိူၼ်ၼႃႇ။ တိူၵ်ႇလိူၼ်ၼႆႉ ပိူၼ်ႈဢဝ်ၵႂႃႇဝဵတ်းပႃပႅတ်ႈ တၢင်းၸႂ်ၼႃႇ။ ၵွပ်ႈပိူဝ်ႈမၼ်းဢွၼ်ႇဢႄၼႃႇ မၼ်းဢွၼ်ႇဢႄ မၼ်းႁႅင်းပဵၼ်ၼႃႇ၊ ပိူၼ်ႈဢဝ်ၵႂႃႇဝဵတ်းပႃ ဢဝ်ပဵၼ်ဢႃႁၢၼ်ပႃပႅတ်ႈ တၢင်းၼၼ်ႉ ပႃၵိၼ်ပႅတ်ႈၼႃႇၼေႃႈ ၼႃႇ။ ပေႃးပႃၵိၼ်ၼႃႇ ပႃသမ်ႉ မႃးပဵၼ်ဢႃႁၢၼ်ၵူၼ်းၼႃႇ၊ မႃးပဵၼ်တၢင်းၵိၼ်ၵူၼ်းၼႃႇ ၵမ်းၼႆႉၼႃႇ။ လႆႈလၢတ်ႈၼႄ လွင်ႈဢွၼ်ႇဢႄ လွင်ႈဢူၼ်ႈဢွၼ်ႇ လွင်ႈဢွၼ်ႇဢႄၼႆႉ။ ပေႃးဢွၼ်ႇဢႄၼႆႉ ဢမ်ႇလႆႈ၊ တွင်ႈပဵၼ်ၵူၼ်းၵႅၼ်ႇၶႅင်ဢိူဝ်ႈ၊ တူဝ်ၵႅၼ်ႇၶႅင် ၸႂ်ၵႅၼ်ႇၶႅင်ဢိူဝ်ႈ ၼႃႇ။ ပေႃးဢွၼ်ႇဢႄၼႆႉ မိူၼ်တိူၵ်ႇလိူၼ်ၼၼ်ႉၼႃႇ ပိူၼ်ႈၵႂႃႇဝဵတ်းပႃပႅတ်ႈၼႃႇ။ ပႃသမ်ႉ ဢွၼ်ႇဢႄၸိူင်ႉႁိုဝ်၊ ပႃဢွၼ်ႇဢႄဢိူဝ်ႈ မႃးပဵၼ်တၢင်းၵိၼ်ၵူၼ်းၼႃႇ၊ ၵူၼ်းၵေႃႈၵိၼ်ပႅတ်ႈမၼ်းၼိုင်ႈၼႃႇ၊ ပဵၼ်တၢင်းၵိၼ်ၵူၼ်းပႅတ်ႈဢႃႈ။ ၵူၼ်းၼႆႉသမ်ႉ ၼႂ်းမိူင်းၵူၼ်းႁဝ်းၼႆႉ ၵူၼ်းၼႆႉ ပဵၼ်ၵူၼ်းၽိသဵတ်ႇၵူႈၵေႃႉဢိူဝ်ႈ၊ ပဵၼ်ၵူၼ်းမီးၵၢမ်ႇမီးမုၼ်ၵူႈၵေႃႉဢိူဝ်ႈ၊ ပဵၼ်ၵူၼ်းၵုသူဝ်ႇလီၵူႈၵေႃႉဢိူဝ်ႈ၊ လႆႈမႃးၵိူတ်ႇပဵၼ်ၵူၼ်းၼႆႉ။ ၵူၺ်းၵႃႈ လူဝ်ႇလႆႈႁႃပိင်ႇၺႃႇ လူဝ်ႇလႆႈဢၢၼ်ႇလိၵ်ႈၼမ်ၼမ်၊ လူဝ်ႇလႆႈတူၺ်းလိၵ်ႈၼမ်ၼမ်၊ ပေႃးဝႃႈတၢင်းႁူႉၼႆႉ မၼ်းမီးၼႂ်းလိၵ်ႈဢိူဝ်ႈ ၼႃႇ မီးၼႂ်းလိၵ်ႈဢိူဝ်ႈ။ ပေႃးတူၺ်းလိၵ်ႈၼမ်ၼမ် ဢၢၼ်ႇလိၵ်ႈၼမ်ၼမ်ၼႆႉ လၵ်းလႅမ်မႃးထႅင်ႈ လႅတ်းသႅဝ်းမႃးထႅင်ႈ တူဝ်ၵႅၼ်ႇၶႅင် ၸႂ်ၵႅၼ်ႇၶႅင်မႃးထႅင်ႈဢိူဝ်ႈ ၼႃႇ။ ဢၼ်ၼႆႉ ၵဵဝ်ႇၵပ်းလူၺ်ႈ ဢုပ်ႇလွင်ႈ 35 53 ၼႆႉ ၵေႃႈမၼ်းၵဵဝ်ႇၶွင်ႈၵၼ် မၼ်းၵပ်းၵၢႆႇၵၼ် လွင်ႈဝႃႈဢွၼ်ႇဢႄ ဢူၼ်ႈဢွၼ်ႇၼႆႉပဵၼ်ႁိုဝ် ၵႅၼ်ႇၶႅင်ၼႆႉပဵၼ်ႁိုဝ်ၼႆၼေႃႈ။ ၵူၼ်းႁဝ်းၼႆႉ လူဝ်ႇၸႂ်ႉသမွင်ၼႆႉၼႃႇ လူဝ်ႇၸႂ်ႉဢွၵ်းဢေႃၼႆႉၼႃႇ။ ဢွၵ်းဢေႃၼႆႉမီးၵူႈၵေႃႉၼႃႇ ၵေႃႉႁူဝ်ၽႂ်ၵေႃႉႁူဝ်မၼ်းၼႃႇ မီးဢွၵ်းဢေႃ လူဝ်ႇမီးပၢႆးဝူၼ်ႉလီၼႃႇ လူဝ်ႇမီးပၢႆးဝူၼ်ႉလီ လူဝ်ႇမီးသတိပၺ်ႇၺႃႇၼႃႇ ႁႂ်ႈမီးသတိပၺ်ႇၺႃႇ။ ႁႂ်ႈႁႃတၢင်းႁူႉ ႁႂ်ႈဢၢၼ်ႇလိၵ်ႈၼမ်ၼမ် ႁႂ်ႈတူၺ်းလိၵ်ႈၼမ်ၼမ်ၼႃႇ။ ဢၢၼ်ႇလိၵ်ႈၼမ်ၼမ် တူၺ်းလိၵ်ႈၼမ်ၼမ် သိုဝ်ႉဝႆႉပပ်ႉလိၵ်ႈဢၼ်ၶႅမ်ႉၶႅမ်ႉ ဝၢင်းဝႆႉႁိမ်းတီႈၼွၼ်း။ ပေႃးႁဝ်းတေၼွၼ်း ႁဝ်းဢၢၼ်ႇလိၵ်ႈႁႂ်ႈဢိတ်း တၢင်ႇၵွႆႈၼွၼ်းၼႃႇ။ ပေႃးတိုၼ်ႇမႃးၵေႃႈ ဢၢၼ်ႇလိၵ်ႈႁႂ်ႈဢိတ်းၼိုင်ႈ တၢင်ႇၵွႆႈလုၵ်ႉၼႃႇ။ သိုဝ်ႉပပ်ႉလိၵ်ႈဢၼ်ၶႅမ်ႉၶႅမ်ႉ။ ၵမ်းၼႆႉ သူၸဝ်ႈတူၺ်းသထေးလူး။ သထေးၼႆႉ ႁဵတ်းသင်လႄႈ ၶဝ်ပဵၼ်သထေးၼႃႇ။ သူၸဝ်ႈတူၺ်းသထေးလႄႈ ၵူၼ်းၵူႈၵေႃႉ ၵိူတ်ႇမႃးၼႂ်းမိူင်းၵူၼ်း မၢင်ၵေႃႉသထေး မၢင်ၵေႃႉဢမ်ႇသထေး။ သထေးၼႆႉ ႁဵတ်းသင်လႄႈ ၶဝ်ပဵၼ်သထေး။ ၶဝ်လၵ်းလႅမ်ဢိူဝ်ႈ။ သထေးၼႆႉ ၶဝ်လၵ်းလႅမ်ဢိူဝ်ႈ။ သထေးၼႆႉ ၶဝ်ဢၢၼ်ႇလိၵ်ႈၼႃႇ။ သထေးၶဝ်ၼႆႉ ၶဝ်ဢၢၼ်ႇလိၵ်ႈဢိူဝ်ႈ။ ပေႃးၶဝ်ဢၢၼ်ႇယဝ်ႉၼႆ ၶဝ်သမ်ႉႁဵတ်းၸွမ်းဢိူဝ်ႈ၊ ႁဵတ်းၸွမ်းၼႂ်းလိၵ်ႈၼၼ်ႉၼႃႇ။ ၶဝ်ႁဵတ်းတႄႉႁဵတ်းဝႃႈ ၶဝ်တင်ႈၸႂ်တင်ႈၶေႃးႁႂ်ႈႁဵတ်း၊ ၶဝ်ႁဵတ်းတိၵ်းတိၵ်း ၸွမ်းၼင်ႇပိူၼ်ႈဝႃႈ ႁဵတ်းႁိုဝ်ပဵၼ်သထေးၼၼ်ႉ။ ပေႃးဝႃႈၼႂ်းလိၵ်ႈၼႆႉ မီးၵူႈမဵဝ်းၼႃႇၼေႃႈ။ သထေးၶဝ်ဢၢၼ်ႇပပ်ႉလိၵ်ႈၸိူင်ႉႁိုဝ်ၼႃႇ ၶဝ်လၵ်းလႅမ်။ ႁဝ်းၶႃႈၵေႃႈ သိုဝ်ႉမႃးဢၢၼ်ႇလႆႈဢိူဝ်ႈ ပပ်ႉလိၵ်ႈၼႃႇ၊ လူဝ်ႇသိုဝ်ႉဢၢၼ်ႇၶႃႈဢိူဝ်ႈ။ ၼႂ်းပပ်ႉလိၵ်ႈတႆးႁဝ်းၶႃႈၼႆႉ ဢၼ်မီးတၢင်းႁူႉၼၼ်ႉ မီးတင်းၼမ်ၶႃႈၼႃႇ။ မိူၼ်ၼင်ႇ ၸဝ်ႈသြႃႇမိူင်းၼၢင်း ၸဝ်ႈသြႃႇတေႃႇမိူင်းၼၢင်း တႅမ်ႈဝႆႉ လေႃးၵၼီႇတိၼႃႇ ၶႅမ်ႉၸႃႉၼႆႉ။ ပပ်ႉလေႃးၵၼီႇတိၼႆႉ ဢၢၼ်ႇ 10 လွပ်ႈ ဢၢၼ်ႇ 15 လွပ်ႈၼႃႇ။ ၵႂၢမ်းတႆးပိူၼ်ႈဝႃႈ ဢၢၼ်ႇ 10 ပႅၼ်ႇ ဢၢၼ်ႇ 15 ပႅၼ်ႇၼႃႇ ဢၢၼ်ႇတိၵ်းတိၵ်း။ ဢၢၼ်ႇပႅၼ်ႇၼိုင်ႈ ပႆႇၶဝ်ႈၸႂ်လူး၊ ဢၢၼ်ႇသွင်ပႅၼ်ႇ ၶဝ်ႈၸႂ်ဢိတ်းၼိုင်ႈ၊ ဢၢၼ်ႇသၢမ်ပႅၼ်ႇ ၶဝ်ႈၸႂ်ၼမ်ထႅင်ႈၼႃႇ။ ဢၢၼ်ႇၼမ်ၼမ်ၼႃႇ ဢၢၼ်ႇလိၵ်ႈၼႆႉ ဢမ်ႇၸႂ်ႈဝႃႈ ဢၢၼ်ႇပႅၼ်ႇလဵဝ်ဝႆႉ၊ ဢၢၼ်ႇၽၢၼ်ႇတႃၵႂႃႇ ႁႂ်ႈမၼ်းသုတ်းတင်းပပ်ႉ လႄႈၵေႃႈ ယူႇယူႇမႃးဢၢၼ်ႇထႅင်ႈ၊ ပေႃးယူႇယူႇမႃးဢၢၼ်ႇထႅင်ႈ၊ ပေႃးဢၢၼ်ႇသမ်ႉသမ်ႉ ဢၢၼ်ႇသမ်ႉသမ်ႉၼႆ မၼ်းတွင်းမႃးၶႃႈဢေႃႈ ၼႃႇ၊ မၼ်းတွင်းမႃးၶႃႈဢေႃႈ။ ပေႃးႁဝ်းထွမ်ႇၼမ်ၼမ် ႁဝ်းၵေႃႈတွင်း၊ ပေႃးႁဝ်းတူၺ်းၼမ်ၼမ် ႁဝ်းၵေႃႈတွင်း ၼႃႇ၊ ပေႃးႁဝ်းလၢတ်ႈၼမ်ၼမ် ႁဝ်းၵေႃႈတွင်း၊ ပေႃးႁဝ်းတႅမ်ႈၼမ်ၼမ် ႁဝ်းၵေႃႈတွင်းၼႃႇ။ မၼ်းမီးသီႇမဵဝ်းၼႃႇၼႃႇၼေႃႈ၊ သီႇမဵဝ်းၼႆႉ ပေႃးၵျၢင်ႉသီႇမဵဝ်းၼႆႉတႄႉ ၶိုၼ်ႈတိၵ်းတိၵ်းၶႃႈ၊ မီးတၢင်းႁူႉၼမ်ၶိုၼ်ႈတိၵ်းတိၵ်းၶႃႈၼႃႇ၊ မီးတၢင်းႁူႉၼမ်မႃးတိၵ်းတိၵ်း။ ဢၼ်ၼႆႉ တီႈၶႃႈမႃးလၢတ်ႈထႅင်ႈလႄႈ လၢတ်ႈလွင်ႈၵႅၼ်ႇၶႅင်မႃးၸွမ်းလႃႇၼႆႉ ၵွပ်ႈပိူဝ်ႈဝႃႈ တူဝ်ၼပ်ႉမိူဝ်ႈၼႆႉၼႆႉ ပဵၼ်တူဝ်ၼပ်ႉ ၶႃႈႁၢပ်ႇၵၢၼ်ၶုၼ်ၼႃႇ။ ၶႃႈႁၢပ်ႇၵၢၼ်ၶုၼ်ၼႆႉ လူဝ်ႇမီးၸႂ်ၵႅၼ်ႇၶႅင် တူဝ်ၵႅၼ်ႇၶႅင်ၼႃႇ။ တူဝ်ၶိင်းလူဝ်ႇလႆႈၵႅၼ်ႇၶႅင်ၶႃႈဢေႃႈ။ ပေႃးတူဝ်ၶိင်းၵႅၼ်ႇၶႅင် ၸင်ႇၵွႆႈမီးႁႅင်းၸႂ်ၵႅၼ်ႇၶႅင်ၶႃႈၼႃႇ။ တီႈပိူၼ်ႈၽိုၵ်းႁႂ်ႈတူဝ်ၶိင်းၵႅၼ်ႇၶႅင်ၼၼ်ႉ ၵမ်ႈၽွင်ႈၵေႃႈ ထုပ်ႉသၢႆးတၢင်းလႂ်တၢင်းလႂ် ဢဝ်တႃမိုဝ်းထုပ်ႉထူင်သၢႆး ပိုၵ်းပိုၵ်းၼၼ်ႉ ၶဝ်ႁႂ်ႈၶႅၼ်ၶဝ်ၵႅၼ်ႇၶႅင်ၶႃႈၼႃႇ။ ၶႅၼ်ၶဝ်ၼႆႉၵႅၼ်ႇၶႅင်။ ႁဵတ်းသင်လႄႈ ၵူၼ်းလုၵ်ႉမႃးၵႂႃႇလႅၼ်ႈၼႆႉၸဝ်ႈ ၶဝ်လႅၼ်ႈႁႂ်ႈၶႃၶဝ်ၵႅၼ်ႇၶႅင် ႁူဝ်ၸႂ်ၶဝ်ၵႅၼ်ႇၶႅင် တူဝ်ၶိင်းၶဝ်ၵႅၼ်ႇၶႅင်ၶႃႈဢေႃႈ။ ပေႃးတူဝ်ၶိင်းၵႅၼ်ႇၶႅင်ၼႃႇ ႁႅင်းၼႂ်းတူဝ်ၼႆႉ မၼ်းၶိုၼ်ႈမိူဝ်းလဵင်ႉ ဢွၵ်းဢေႃလႆႈၶႃႈၼႃႇ။ ၼႃႇ တူဝ်ယၢင်ႇမၼ်း ဢုပမႃႇမၼ်း မိူၼ်ၼင်ႇႁၢၵ်ႈမႆႉၶႃႈၼႃႇ။ တူၼ်ႈမႆႉၼႆႉ တူၼ်ႈယႂ်ႇယႂ်ႇ ႁၢၵ်ႈမၼ်းလူဝ်ႇလႆႈလီၶႃႈၼႃႇ။ ႁၢၵ်ႈမၼ်းၵေႃႈလီ လိၼ်မၼ်းၵေႃႈလီ ပေႃးလႆႈလုတ်ႇဢဝ်ၼမ်ႉၼႂ်းလိၼ် လုတ်ႇဢဝ်ထၢတ်ႈၼႂ်းလိၼ်ၼၼ်ႉၼႆႉ ၶိုၼ်ႈမိူဝ်းလဵင်ႉတူၼ်ႈမၼ်းၼႃႇ။ ပေႃးတူၼ်ႈမၼ်းႁၢင်ႈလီ ၵိင်ႇမၼ်းၵေႃႈႁၢင်ႈလီ မႂ်မၼ်းၵေႃႈႁၢင်ႈလီ မီးမွၵ်ႇမီးမၢၵ်ႇမႃး ၼႃႇ။ မိူၼ်ၼၼ်ၶႃႈဢေႃႈ။ တူဝ်ၵူၼ်းႁဝ်းၵေႃႈ လူဝ်ႇၵႆႉလုမ်းလႃး လူဝ်ႇၵႆႉဢွၵ်ႇဢဵၼ်ဢွၵ်ႇႁႅင်း ၼႃႇ လူဝ်ႇၵႆႉလႅၼ်ႈ လူဝ်ႇၵႆႉဢွၵ်ႇႁႅင်း ဢွၵ်ႇဢဵၼ်ဢွၵ်ႇႁႅင်းၼၼ်ႉၼႃႇ ၼႃႇ။ တူၺ်းလူး ၸွမ်းဝၢၼ်ႈၸွမ်းၼႃး ပိူၼ်ႈဝႆႉ ဝၢင်းလဵၼ်ႈႁႅင်းၼၼ်ႉၼႃႇ ပိူၼ်ႈၵႂႃႇလဵၼ်ႈႁႅင်း ၵမ်ႈၽွင်ႈၵေႃႈ ပိတ်ႉပူဝ်ႇလုင်း ၵမ်ႈၽွင်ႈ လုၵ်ႉၵႂႃႇလႅၼ်ႈ ၼႃႇ ၵမ်ႈၽွင်ႈၵေႃႈ ၸွၵ်းၸိူၵ်ႈ ၼႃႇ မၼ်းပဵၼ်ၸိူင်ႉၼၼ်ၶႃႈ။ တူဝ်ၶိင်းႁဝ်းၵေႃႈ လူဝ်ႇမီးႁႅင်းၼႃႇ တူဝ်ႁႅင်း ၸင်ႇၵွႆႈမီးၸႂ်ႁႅင်း ႁႅင်းၸႂ်ႁႅင်းတူဝ်မီးယဝ်ႉ ၸင်ႇၵွႆႈၶိုၼ်ႈတီႈ ပၢႆးဝူၼ်ႉလီ ဢွၵ်းဢေႃလီ ၸင်ႇၵွႆႈမီးမႃးၶႃႈဢေႃႈ ၼေႃႈ။ မိူဝ်ႈၼႆႉတႄႉၵေႃႈ လၢတ်ႈ ဢိတ်းဢွၼ်ႇၼိုင်ႈၼႃႇ တၢင်းႁူႉ သဵၼ်ႈတၢင်းမဵတ်ႉတႃႇ တီႈၶူးမိူင်းလီမႃးလၢတ်ႈပၼ် ပီႈၼွင်ႉဢမျႃးၶဝ်ၼႆႉ ပီႈၼွင်ႉႁဝ်းၶဝ်တင်းၼမ်ၵေႃႈ တႅမ်ႈဝႆႉၶႃႈၼႃႇ။ ဢၼ်ၼႆႉ ၵူၼ်းႁၢပ်ႇၵၢၼ်ၶုၼ်ၵူႈၵေႃႉ လူဝ်ႇၸႂ်ႉၵူႈၵေႃႉ ၸႂ်ႉၵေႃႈလီတႄႉတႄႉၶႃႈၼႃႇ ပေႃးၸႂ်ႉလီတႄႉတႄႉၶႃႈ။ 1441 1551 1991 3553 ၼႃႇၶႃႈၼေႃႈ။ ဢူဝ်ႇၶေႇၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ မိူဝ်ႈၽုၵ်ႈမိူဝ်ႈႁိုဝ်း ထူပ်းၵၼ်ထႅင်ႈၶႃႈ။ မႂ်ႇသုင်ၶႃႈ ပီႈၼွင်ႉၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။